ၵျွင်းမႄႈၶွင်ၶႃႈ။ ဢၼ်ၼႆႉၵေႃႈ ပဵၼ်ၵျွင်းမႄႈၶွင် ၵျွင်းမိူင်းႁဝ်းလီလီ။ ၶဝ်ႈဝႃႇဢွၵ်ႇဝႃႇၼႆႉလႄႈ မၼ်း ဢၼ်ၼႆႉပဵၼ်လိူၼ်ႁႃႈၶႃႈ မၼ်းတေၶဝ်ႈဝႃႇဢွၵ်ႇဝႃႇ။ ဢၼ်ၼႆႉပဵၼ်ၵျွင်းတႆးမႄႈၶွင်ၼႃႇၶႃႈ။ ၸဝ်ႈသြႃႇ ၸွမ်းၽႃၵျွင်းၵေႃႈ တေမီးၸိူင်ႉၼႆၶႃႈ။